မႂ်ႇသုင်ၶႃႈ ႁႂ်ႈလႆႈလွင်ႈၼိမ်သဝ်း တီႈထႃႇဝရႃႉၽြႃးပဵၼ်ၸဝ်ႈသေၵမ်း။ ၶႃႈယွၼ်းသူးသူင်ႇမဵတ်ႉတႃႇ ပုၼ်ႈတႃႇပီႈၼွင်ႉၶဝ်ၵူႈၵေႃႉယူႇၶႃႈ။ ၼႂ်းဝၼ်းမိူဝ်ႈၼႆႉ ၶႂ်ႈမႃးႁေႃးမွၵ်ႇလၢတ်ႈၼႄ သမ်ႇမႃႇတြႃး ႁူဝ်ၶေႃႈဢၼ်မီးဝႃႈ ၽြႃးၸဝ်ႈဢၼ်ပေႉၼႅင်ႇလွင်ႈတၢင်းတၢႆ ၼႆၶႃႈဢေႃႈ။ ၽြႃးၸဝ်ႈဢၼ်ပေႉၼႅင်ႇလွင်ႈတၢင်းတၢႆ ၼႆၶႃႈဢေႃႈ။ ပီႈၼွင်ႉဢိူၺ်း မီးယူႇဝၼ်းၼိုင်ႈ ၶႃႈႁဝ်းမီးဢူၺ်းၵေႃႉ မႃးလႄႇၵႃႈႁိူၼ်းၶႃႈၼေႃႈ။ မႃးလႄႇသေ ဢူၺ်းၵေႃႉၶႃႈၼၼ်ႉ မၼ်းလၢတ်ႈၼႄသင်ၼႆ မၼ်းမီးတၢင်းပဵၼ်ယေႃးၵႃႇ ဢၼ်ၼႂ်းတူဝ်မၼ်းၼႆႉ မၼ်းပေႃးဢမ်ႇၶႂ်ႈၶၢမ်ႇလႆႈၶႃႈၼေႃႈ။ သမ်ႉၶဵမ်ၵေႃႈ ၶႂ်ႈၸီႉတီႈမၼ်းယဝ်ႉၼႆဝႃႈ၊ ယူတ်းယႃမေႃယႃၵေႃႈ ၶႂ်ႈၸီႉၵေႃႉမၼ်းယဝ်ႉၼႆၶႃႈဝႃႈ။ ၵမ်းၼႆႉ မၼ်းမႃးလႄႇၵႃႈႁိူၼ်းၶႃႈႁဝ်းသေ မၼ်းမႃးလၢတ်ႈၼႄၶႃႈ။ ဢူဝ်း တၢင်းပဵၼ်ယေႃးၵႃႇလူင်ၼႆႉၵေႃႈ ၼမ်ၼႃႇ။ ၵႂႃႇထၢမ်ပူႇသြႃႇၶဝ်ၵေႃႈဝႃႈ ပူႇသြႃႇၶဝ်ဝႃႈ ၽိတ်းၽီ၊ ပေႃးၵႂႃႇၼႄမေႃယႃၶဝ်ၵေႃႈ မေႃယႃၶဝ်သမ်ႉဝႃႈ ၼေႃႈ တၢင်းပဵၼ်ဢၼ်ၼၼ်ႉ ပဵၼ်ဢၼ်ၼႆႉ၊ ပေႃးပၼ်ဢီႈယႃဢၼ်ၼႆႉ သမ်ႉတိူဝ်ႉတၢင်းပဵၼ်ဢၼ်ၼၼ်ႉ။ မၼ်းလၢတ်ႈၼေႃႈ တၢင်းပဵၼ်ၵေႃႈ ၸဵမ်မဵဝ်းမၼ်းၼႃႇ။ လူဝ်ႇတၢႆၵူၺ်းယဝ်ႉၼႆဝႃႈ။ ၸင်ႇႁိုဝ်ၼေႃႈ သင်ႇၶႃႇရတြႃး လွင်ႈတၢင်းတၢႆၼႆႉ ၽႂ်ၵေႃႈဢမ်ႇၶၢမ်ႈပူၼ်ႉလႆႈ၊ တေႃႇၼင်ႇၽြႃးတင်းဢမ်ႇၶၢမ်ႈပူၼ်ႉလႆႈ လွင်ႈတၢင်းတၢႆလူး ၼႆၼေႃႈ ဝႃႈၸိူင်ႉၼႆၶႃႈ။ ၵမ်းၼႆႉ မၼ်းဝႃႈ ၽြႃးဢၼ်ပူၼ်ႉလႆႈလွင်ႈတၢင်းတၢႆ ဢၼ်ၼၼ်ႉၼၼ်ႉ ပဵၼ်ၽြႃးဢၼ်မၼ်းယုမ်ႇယမ်ၵူဝ်းၵႂၢႆႇယူႇၼၼ်ႉၶႃႈဢေႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ၶႃႈၶႂ်ႈမႃးလၢတ်ႈၼႄ ၽြႃးၸဝ်ႈဢၼ်ပေႉၼႅင်ႇလွင်ႈတၢင်းတၢႆၼႆၶႃႈဢေႃႈ။ မီးယူႇၽြႃးပႃးၼိုင်ႈ ဢၼ်ပေႉၼႅင်ႇလွင်ႈတၢင်းတၢႆၶႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈထႃႇဝရႃႉၽြႃးပဵၼ်ၸဝ်ႈ ၶႃႈၶႂ်ႈယွၼ်းဢၢၼ်ႇၼႄ ၼႂ်းသမ်ႇမႃႇၵျၢမ်းလိၵ်ႈထႃႇဝရႃႉၽြႃးပဵၼ်ၸဝ်ႈ 1 ၵေႃးရိၼ်ႇထု တွၼ်ႈ 15 မၢႆ 34 ၶႃႈ။ လွင်ႈတၢင်းဢၼ်ၵဝ်ဢၢပ်ႈပၼ်တီႈသူဢွၼ်တၢင်းၼၼ်ႉ ၵႃႈၼင်ႇဢၼ်ၵဝ်ၶၢမ်ႇဢဝ်ၼၼ်ႉၸမ်ႉ ၸဝ်ႈၶရိၸ်ႈၶၢမ်ႇတၢင်းတၢႆ ၵွပ်ႈပိူဝ်ႈဢပျတ်ႈႁဝ်း မႅၼ်ႈၼင်ႇဢၼ်မႃးၼႂ်းၵျၢမ်းလိၵ်ႈၼၼ်ႉဢေႃႈ။ သင်ၵျေႃႇသေယဝ်ႉ ၼႂ်းဝၼ်းဢၼ်ထူၼ်ႈထိုင်သၢမ်ဝၼ်းၼၼ်ႉ မၼ်းၸဝ်ႈလုၵ်ႉၶိုၼ်း မႅၼ်ႈၼင်ႇဢၼ်မႃးၼႂ်းၵျၢမ်းလိၵ်ႈၼၼ်ႉဢေႃႈ ၼႆၶႃႈဢေႃႈ။ ၸဝ်ႈယေႇသုၶရိၸ်ႈ ၶၢမ်ႇတၢႆတၢင်ၵွပ်ႈပိူဝ်ႈဢပျတ်ႈၵူၼ်းတင်းလၢႆ ယဝ်ႉၵေႃႈ ၼႂ်းဝၼ်းဢၼ်ထူၼ်ႈထိုင်သၢမ်ဝၼ်းၼၼ်ႉ ပိူၼ်ႈဢဝ်မၼ်းၸဝ်ႈသင်ၵျေႃႇယဝ်ႉသေ ၼႂ်းထူၼ်ႈထိုင်သၢမ်ဝၼ်းၼၼ်ႉ မၼ်းၸဝ်ႈၶိုၼ်းလုၵ်ႉမႃးၼႂ်းလွင်ႈတၢင်းတၢႆ ဢသၢၵ်ႈလိပ်းယူႇ ၼႆၶႃႈဢေႃႈ။ ပဵၼ်ၽြႃးဢၼ်ဢွင်ႇမႅင်ႇယူႇ ၼႂ်းလွင်ႈတၢင်းတၢႆၼႆႉ ဝၼ်းမိူဝ်ႈၼႆႉ ၶႃႈၶႂ်ႈမႃးလၢတ်ႈၼႄပီႈၼွင်ႉၶဝ်ၼႆႉ ပဵၼ်ၽြႃးၸဝ်ႈယေႇသုၶရိၸ်ႈၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈ ဝၼ်းမိူဝ်ႈၼႆႉ ၸဝ်ႈယေႇသုၶရိၸ်ႈၼႆႉ ပဵၼ်ၽြႃးဢၼ်ဢသၢၵ်ႈလိပ်းယူႇၶႃႈဢေႃႈ။ ၸဵမ်မိူဝ်ႈၽြႃးဢၼ်ၽၢၼ်ႇသၢင်းၵမ်ႇၽႃႇလေႃးၵ ၸဵမ်မိူဝ်ႈၵမ်ႇၽႃႇလေႃးၵဢမ်ႇပႆႇမီး မၼ်းၸဝ်ႈမီးမႃးၸဵမ်မိူဝ်ႈထႃႇဝရၶိင်ႇၵႃႇလသေ တေႃႇပေႃးဝၼ်းမိူဝ်ႈၼႆႉၵေႃႈ ပဵၼ်ၽြႃးဢၼ်ဢသၢၵ်ႈလိပ်းယူႇဝႆႉၶႃႈဢေႃႈ။ တေႃႇပေႃးၶိင်ႇထႃႇဝရ မၼ်းၸဝ်ႈပဵၼ်ၽြႃးဢၼ်ဢသၢၵ်ႈလိပ်းၶႃႈဢေႃႈ ပီႈၼွင်ႉဢိူၺ်း။ ဝၼ်းမိူဝ်ႈၼႆႉ ၽြႃးၸဝ်ႈပႃးၼႆႉ ႁၵ်ႉႁဝ်းၶႃႈၵူၼ်းလေႃးၵတင်းလၢႆ ပိၵ်ႉသမ်ႉဝႃႈႁဝ်းၶႃႈမီးဢပျတ်ႈၼႆၶႃႈၵေႃႈ မၼ်းၸဝ်ႈၶၢမ်ႇမႃးၸုၼ်ႉဢသၢၵ်ႈမၼ်းပၼ်ပုၼ်ႈဢပျတ်ႈၵူၼ်းတင်းလၢႆ ၼႂ်းလေႃးၵၼႆႉသေ ၶၢမ်ႇတၢႆတၢင်ႁဝ်းၶႃႈဢေႃႈ။ မၼ်းၸဝ်ႈၶၢမ်ႇတၢႆတၢင်ႁဝ်းယဝ်ႉ ၼႂ်းၶၢဝ်းတၢင်းထူၼ်ႈထိုင်သၢမ်ဝၼ်းၼၼ်ႉ ဢွင်ႇမႅင်ႇၶိုၼ်းၼႂ်းလွင်ႈတၢင်းတၢႆသေလႄႈ ဢသၢၵ်ႈလိပ်းယူႇ တေႃႇပေႃးဝၼ်းမိူဝ်ႈၼႆႉ တေႃႇပေႃးဝၼ်းမိူဝ်းၼႃႈ ၶိင်ႇၶႃႇလထႃႇဝရၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈယေႇသုၶရိၸ်ႈၼႆႉ ပဵၼ်ၽြႃးဢၼ်ဢွင်ႇမႅင်ႇ ပေႉလႆႈၼႂ်းလွင်ႈတၢင်းတၢႆၼႆ ၶႃႈၶႂ်ႈမႃးႁေႃးမွၵ်ႇလၢတ်ႈၼႄပီႈၼွင်ႉၶဝ် ၸွမ်းၼင်ႇဢၼ်မီးဝႆႉၼႂ်းၵျၢမ်းလိၵ်ႈဢွၼ်ႇဢိတ်းၼိုင်ႈၶႃႈဢေႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉၶဝ်ၶႃႈ ၽြႃးဢၼ်ပေႉၼႅင်ႇလႆႈလွင်ႈတၢင်းတၢႆ မီးယူႇၶႃႈဢေႃႈ။ ဢၼ်ၼၼ်ႉၵေႃႈပဵၼ် ၽြႃးၸဝ်ႈယေႇသုၶရိၸ်ႈဢေႃႈ ၼႆၶႃႈ။ ၶႂ်ႈမႃးမွၵ်ႇလၢတ်ႈၼႄပီႈၼွင်ႉၶဝ်ၵူႈၵေႃႉၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ မင်ႇၵလႃႇတီႈပီႈၼွင်ႉၶဝ်ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။